ဢေႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 3 ပီ 2025 ၶႃႈၼေႃႈ။ ပီတႆးၶႃႈ 2119 ၼီႈ လိူၼ် 4 လပ်း ဝၼ်းသုၵ်းၼႆႉၶႃႈၼေႃႈ။ ႁူပ်ႉထူပ်းၸွမ်းၶၢဝ်ႇၸၢႆးၶမ်းလၢဝ် ၶၢဝ်းယၢမ်းၵၢင်ၶမ်ႈၼႆႉၶႃႈ။ ၼႂ်းၶၢဝ်းယၢမ်း 2-3 ဝၼ်းမႃးၼႆႉၵေႃႈ ႁဝ်းၶႃႈတေလႆႈႁၼ် ၼိူဝ်ၾဵတ်ႉပုၵ်ႉ ၼိူဝ်ဢွၼ်ႇလၢႆးၶႃႈၼေႃႈ။ ၵေႃႈၶၢဝ်ႇငၢဝ်းမၼ်း ပေႃးပၢၵ်ႇပေႃးဝိူဝ်ႇၵႂႃႇသဵင်ႈၼႆၶႃႈၼေႃႈ။ ၶၢဝ်ႇငၢဝ်းသင်လႃႇၼႆ ၶၢဝ်ႇငၢဝ်းဝႃႈ RCSS ၶႃႈၼေႃႈ။ RCSS ၼႆႉ ဢဝ်တရူၼ်းသေလႄႈ ႁွႆႈ ဢဝ်မၢၵ်ႇႁွႆႈတရူၼ်းသေ ၵႂႃႇပွႆႇသႂ်ႇ SSPP ၼႆၶႃႈၼေႃႈ။ ဢၼ်မီးတၢင်းလွၵ်ႉၸွၵ်ႇမိူင်းပဵင်းၼႆၶႃႈၼေႃႈ။ ပဵၼ်တႃႇ 54 လုၵ်ႈၵမ်းလဵဝ်ၼႆၶႃႈဝႃႈၼႃႇ။ ၼႂ်းတၢင်း SSPP ၶဝ်ၵၢဝ်ႇၼႄမႃးတၢင်း RCSS ၶႃႈၼေႃႈ။ ၽူႈၶၢၼ်ပၢၵ်ႇၶွင် SSPP မိူၼ်ၸိူင်ႉၼင်ႇ ၸၢႆးတႆးဢွၼ်ႇမိူင်းလွႆၶေႃးၶႃႈၼေႃႈ။ ၵေႃႈမၼ်းၸႂ်လမ်ပေႇၸဝ်ႈၶႃႈၼႃႇ။ ဢၼ် RCSS ဢဝ်မၢၵ်ႇၵႂႃႇႁွႆႈႁႅဝ်လႄႈ ၵႂႃႇပွႆႇသႂ်ႇ SSPP ၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈသင်လႄႈ မၼ်းၸႂ်လမ်မႃးၼႆ ၵွပ်ႈပိူဝ်ႈဝႃႈ ၵႂႃႇပေႃႉမေႃႈၶဝ်ႈမၼ်းၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ မေႃႈၶဝ်ႈမၼ်းၸမ်တႅၵ်ႇၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တၢင်း SSPP ၶဝ်ၵၢဝ်ႇၼႄ RCSS ၽၢႆႇလဵဝ်ၶႃႈၼေႃႈ။ ဢၼ်တီႈဝႃႈ SSPP ၶဝ် RCSS ၶဝ်ဢဝ်တရူၼ်းသေလႄႈ ၵႂႃႇပွႆႇမၢၵ်ႇသႂ်ႇ SSPP ဢၼ်ဝႃႈၼၼ်ႉ ႁဝ်းၶႃႈတေဢမ်ႇလႆႈႁၼ်သၢၵ်ႈသေႇလၵ်းထၢၼ်သင်မၼ်းၶႃႈၼေႃႈ။ ဢၼ်မီးယူႇဝႃႈ ႁိူၼ်းလင်ၼိုင်ႈၶႃႈၼေႃႈ၊ ႁိူၼ်းႁိုဝ်သုမ်ႉႁိုဝ်တႄႉဢမ်ႇႁူႉ ဢၼ်မုင်းလဵၵ်းၽိူၵ်ႇသင်ၵသီၼၼ်ႉၶႃႈၼႃႇ။ ဢဝ်ႁူးပွင်ႇပေႃးလႅင်းဢသဵင်ၼၼ်ႉ ဝႃႈၸိူင်ႉမၢၵ်ႇတူၵ်းသႂ်ႇႁဝ်း ၽူင်ႉၶိုၼ်ႈၶိုၼ်ႈၼၼ်ႉၶႃႈၼႃႇၼေႃႈ။ ၸွမ်းၸိူင်ႉၼၼ်ၵူၺ်း။ ဢၼ်တီႈမၢၵ်ႇၼၼ်ႉၵေႃႈ ဢမ်ႇႁၼ်တႅမ်ႈဝႆႉဝႃႈ တႃႇသိၵ်ႈ RCSS ၼႆၶႃႈၼႃႇ။ တရူၼ်းၶွင် RCSS ၵေႃႈ ဢမ်ႇႁၼ်ၶဝ်တီႉၺွပ်းလႆႈဝႆႉဝႃႈ တႅမ်ႈတႃႇသိၵ်ႈမၼ်းဝႆႉဝႃႈ RCSS ၼႆ တီႈတရူၼ်းၼၼ်ႉၶႃႈၼေႃႈ။ မိူဝ်ႈ RCSS ပွႆႇၶိုၼ်ႈမႃးႁေလႄႈ မိူဝ်ႈၶဝ်ယိပ်းရီႇမူတ်ႉမၼ်းႁေ ၵူတ်းၼဵၵ်းၵၼ်ၼဵၵ်းမႃးၼၼ်ႉၵေႃႈ ဢမ်ႇႁၼ်ၼႆၶႃႈၼေႃႈ။ ဢၼ်တီႈႁၼ်ၼႆႉ ႁၼ်ႁွႆးမၢၵ်ႇမႃးတူၵ်းလႄႈသင် ႁွႆးဢၼ်တီႈသုမ်ႉမုင်းသင်ၵသီၼၼ်ႉ ပွင်ႇပဵၼ်ႁူးၸိူင်ႉၼၼ်လႄႈသင်ၵူၺ်းၶႃႈ ဢၼ်တီႈၶဝ်သျႄးလူင်းမႃးၶႃႈၼႃႇ။ ဢၼ်ၼႆႉမၼ်း သၢၵ်ႈသေႇလၵ်းထၢၼ်မၼ်း တဵမ်ထူၼ်ႈၶႃႈၵႂႃႇၼႃႇ။ ပေႃးၶႂ်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်းယုမ်ႇဝႃႈပဵၼ် RCSS တႄႉၼႆၼႃႇ မၼ်းတွင်ႈမီးသၢၵ်ႈသေႇလၵ်းထၢၼ်မၼ်းလီလီၶႃႈ။ ၶၢဝ်းယၢမ်းၼၼ်ႉ ၶၢဝ်းယၢမ်းၼႆႉ သဵင်မၢၵ်ႇမေႃးပိုင်ပိုင်ပၢင်ပၢင်ၼၼ်ႉၶႃႈၼႃႇ။ ယဝ်ႉၵေႃႈ ႁႂ်ႈႁၼ်ဝႃႈ မိူဝ်ႈ RCSS ၶဝ်ဢဝ်မၢၵ်ႇသေပွႆႇမႃးၸိူင်ႉၼၼ်ၶႃႈ။ ဢၼ်ၼႆႉ ပေႃးဝႃႈမီးသၢၵ်ႈသေႇလၵ်းထၢၼ်မၼ်းတဵမ်ထူၼ်ႈၼႆတႄႉ ၵူၼ်းမိူင်းႁဝ်းတေယုမ်ႇလႆႈႁူဝ်ပၢၵ်ႇတဵမ်ၶႃႈၼေႃႈ။ ၵမ်းၼႆႉ ဢၼ်ၸၢႆးတႆးဢွၼ်ႇမိူင်းလွႆၶေႃး ၵၢဝ်ႇၼႄဝႃႈ ပေႃးဝႃႈတၢင်း တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး တင်းပလွင်ၶဝ် တေမီးပၼ်ႁႃၵၼ် ပေႃးၼႆၸိုင် RCSS ၼႆႉ မိူၼ်ႁၢင်ႈမၼ်းၸၼ်ႁႅင်းၾႆးပၼ်ၼႆၶႃႈဝႃႈ။ မိူၼ်ၸိူင်ႉၼင်ႇ RCSS ၼႆႉ တိုၵ်းၸွႆႈပလွင် TNLA ၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈ ၶဝ်ၵၢဝ်ႇမႃးၼႄမႃးတၢင်း RCSS ၶႃႈၼေႃႈ။ ဢၼ်ၼႆႉတႄႉၵေႃႈ မၼ်းၵေႃႈပဵၼ်လၢႆးလိင်ႉ လိင်ႉမႃႇယႃႇ ၵၢၼ်သိုၵ်းၶွင် SSPP ၶဝ် ၸၢႆးတႆးဢွၼ်ႇမိူင်းလွႆၶေႃးၶဝ်ၼၼ်ႉၶႃႈၼႃႇ။ ၵၢၼ်လိင်ႉမႃႇယႃႇၶွင်ၸၢႆးတႆးဢွၼ်ႇမိူင်းလွႆၶေႃးၶဝ် ၶႂ်ႈႁႂ်ႈၵူၼ်းမိူင်းၼႆႉ ႁၼ်ၽိတ်းၼိူဝ် RCSS ဢၼ်တီႈၶဝ်ၶဝ်ႈဝၢၼ်ႈၼိုင်ႈ ဢွၵ်ႇဝၢၼ်ႈၼိုင်ႈႁေလႄႈ လႄႇထၢမ်ႁႃၶၢဝ်ႇ RCSS ၼၼ်ႉ ၶဝ်သမ်ႉဢမ်ႇလၢတ်ႈၶႃႈၼႃႇ။ ၶဝ်ၶဝ်ႈဝၢၼ်ႈၼၼ်ႉ ဢွၵ်ႇဝၢၼ်ႈၼႆႉ ယဝ်ႉၵေႃႈ မႃးၸႅတ်ႈၽူင်းၵူၼ်းဝၢၼ်ႈၵူၼ်းမိူင်း မိူၼ်ၸိူင်ႉၼင်ႇ တၢင်းလၢႆးၶႃႈမိူင်းၵိုင် ၸိူဝ်းၼႆႉၶႃႈၼေႃႈ။ ဝၢင်းမိူင်းဝႃႈ လၢႆးၶႃႈဝႃႈ မိူင်းၵိုင်ဝႃႈ ဝၢၼ်ႈႁူၺ်ႈဝႃႈ ၼႆၸိူဝ်းၼႆႉၶႃႈ။ မိူင်းၵၢင်းဢုၼ် ၼႆၸိူဝ်းၼႆႉၶႃႈၼေႃႈ။ လၢႆလၢႆဝၢၼ်ႈ မီးၼမ်ဝႆႉၵေႃႈၶႃႈၼႃႇ။ ထႃႈတူၺ်းၼႆႉၶႃႈၼႃႇ ၼႂ်းၸႄႈဝဵင်းမိူင်းၵိုင်ၼႆႉ ပေႃးဝႃႈမႄႈပဵၼ်ပီႈၼွင်ႉၶူဝ်းလၢႆးၼႆ တိတ်းတေႃႇၵပ်းသိုပ်ႇၵပ်းသၢၼ်တင်းၶူဝ်းလၢႆး ပေႃးၶဝ်ထတ်းႁၼ်ဢဝ် ၶဝ်တေၺွပ်းၵႂႃႇတီႉၵႂႃႇမတ်ႉၵႂႃႇပေႃႉၼႆၶႃႈၼေႃႈ။ ၼႃႇ ၺွပ်းတီႉမတ်ႉႁႅဝ်ၵႂႃႇပေႃႉၵႂႃႇႁႅမ်ၼႆ ဢၼ်ၼႆႉၶႃႈ ၼႆႉၶွင်လၢႆးႁဵတ်းၶွင် SSPP ၶႃႈၼေႃႈ။ ၵမ်းၼႆႉၵေႃႈ ပေႃးႁဝ်းၶႃႈမႃးဝူၼ်ႉတူၺ်းၵေႃႈ မၼ်းၵေႃႈထုၵ်ႇလီ ဢဝ်မၢၵ်ႇႁႅဝ်ႁွႆႈတရူၼ်း ၵႂႃႇပွႆႇသႂ်ႇ SSPP ယူႇၶႃႈၼႃႇ။ ၵွပ်ႈသင်လႄႈႁဵတ်းၼၼ် လီထုၵ်ႇလီႁဵတ်းၼၼ်ၶႃႈလႃႇၼႆ ၵွပ်ႈပိူဝ်ႈဝႃႈ SSPP ၼႆႉ မၼ်းလႄႇၸွမ်းသွၵ်ႈတဝ်ႁႃ RCSS ၶႃႈၼႃႇ။ ၶဝ်ႈဝၢၼ်ႈၼၼ်ႉ ဢွၵ်ႇဝၢၼ်ႈၼႆႉ ၸွင်ႇႁၼ်သိုၵ်းၶူဝ်းလၢႆးႁႃႉ ၶူဝ်းလၢႆးၵႂႃႇတၢင်းလႂ် ယဝ်ႉၵေႃႈ သႅတ်ႈထၢမ်ၼႂ်းၽူင်းၵူၼ်းဝၢၼ်ႈၵူၼ်းမိူင်း ၵူႈတီႈၵူႈတၢင်းၶႃႈ။ ဝၼ်းမိူဝ်ႈၼႆႉ ပေႃးဝႃႈၼႂ်းၽူင်းၵူၼ်းမိူင်းႁဝ်းၶႃႈၼၼ်ႉ မီးပီႈၼွင်ႉသိုၵ်းၶူဝ်းလၢႆးယူႇဝႆႉၼႆ SSPP ၶဝ်ၼႆႉ တီႉယွပ်းမတ်ႉၵႂႃႇၵမ်းလဵဝ်ၶႃႈၼႃႇ။ ၵႂႃႇပေႃႉၵႂႃႇႁႅမ် ၵႂႃႇထုပ်ႉၵႂႃႇၸႅတ်ႈၵႂႃႇထၢမ် ပဵၼ်သင်ပဵၼ်ၸိူင်ႉႁိုဝ်ၸိူင်ႉႁႃ ၵဵဝ်ႇၶွင်ႈၵၼ်တင်းၶူဝ်းလၢႆးၵူၼ်းၵေႃႉၼႆႉ ၸိုဝ်ႈဝႃႈႁိုဝ် ဢႃႇယုၵႃႈႁိုဝ် ၼႆ ၶဝ်တေႁဵတ်းၼၼ်ၶႃႈ။ ပေႃးႁဝ်းၶႃႈထွမ်ႇၽၢႆႇလဵဝ်ၼႆ မိူၼ်ၸိူင်ႉၼင်ႇၽၢႆႇၶဝ်မၢၼ်ႇပႅတ်ႈႁေမူတ်းၶႃႈၼေႃႈ။ မိူၼ်ၸိူင်ႉၼင်ႇၽၢႆႇ SSPP ၶဝ် SSPP Info ၵေႃႈဢွၵ်ႇမႃးလၢတ်ႈဝႃႈ ၶၢဝ်းယၢမ်းၼၼ်ႉ ၶၢဝ်းယၢမ်းၼႆႉ RCSS ၶိုၼ်ႈမႃးယိုဝ်းႁဝ်း ဢဝ်သၼၢႆႇပႃႇႁႂ်ႈမႃးယိုဝ်းႁဝ်း ၼႆၸိူင်ႉၼႆၶႃႈၼႃႇ။ ဢဝ်ၵွင်ႈမိုဝ်းမႅၼ်ႈဢႃႇ သၼၢႆႇပႃႇမႃးယိုဝ်းၶဝ်ၼၼ်ႉၼႆ သမ်ႉၼႄၵေႃႉမၼ်းၶႃႈလႃႈ မၼ်းယိုဝ်းၸပ်းတီႈလႂ်ၶႃႈၼေႃႈ။ ၸိုဝ်ႈဝႃႈႁိုဝ် ဢၼ်ၶူဝ်းလၢႆးယိုဝ်းမႃးၼၼ်ႉ ပဵၼ်ၵွင်ႈသၼၢႆႇပႃႇသႅၼ်းလႂ် ဢၼ်ၵေႃႉဢၼ်ယိုဝ်းမႃးၼၼ်ႉ သမ်ႉၸိုဝ်ႈမၼ်းဝႃႈႁိုဝ် ၵေႃႉဢၼ်ၸပ်းဢၼ်မၢတ်ႇၸဵပ်းၼၼ်ႉ သမ်ႉၸိုဝ်ႈမၼ်းဝႃႈႁိုဝ် ဢသၢၵ်ႈမၼ်းၵႃႈႁိုဝ် ၸဵပ်းတီႈလႂ် ၸပ်းၵႃႈလႂ် မိူဝ်ႈလႂ် ၶၢဝ်းယၢမ်းလႂ်ၼႆ ဢၼ်ၼႆႉ SSPP မၼ်းဢမ်ႇၼႄလႆႈၶႃႈၼႃႇ သၢၵ်ႈသေႇလၵ်းထၢၼ်ၼႃႇ။ ပၼ်ႁႅင်းၸႂ်ၶႃႈ ပီႈၶမ်းလႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၸဝ်ႈသြႃႇႁဝ်းၶႃႈၼေႃႈ။ ၶၢဝ်းယၢမ်းသွင်သၢမ်ဝၼ်းၼႆႉ ႁဝ်းၶႃႈတေလႆႈႁၼ် ၸၢႆးတႆးဢွၼ်ႇမိူင်းလွႆၶေႃ ၽူႈၶၢၼ်ပၢၵ်ႇ SSPP တေမႃးၵႄႈၶၢဝ်ႇပၼ် ၽၢႆႇတၢင်း SSPP ၶႃႈၼေႃႈ ၵၢဝ်ႇမႃးၼႄႁႃၶူဝ်းလၢႆးဝႃႈ ၶူဝ်းလၢႆး ဢဝ်သၼၢႆႇပႃႇၵႂႃႇယၵ်ႉလၵ်ႉယိုဝ်းၶဝ်ဝႃႈ ဢဝ်ၶူဝ်းလၢႆးၼႆႉ ၵႂႃႇဢဝ်မၢၵ်ႇႁွႆးတရူၼ်းသေ ၵႂႃႇပွႆႇၶဝ်ဝႃႈၼႆ။ ၵမ်းၼႆႉ ႁႂ်ႈၶဝ်ၼႆႉ ၵႂႃႇႁႃမႃး သၢၵ်ႈသေႇလၵ်းထၢၼ်မၼ်းဝႃႈ တရူၼ်းသႅၼ်းလႂ် ယဝ်ႉၵေႃႈ တီႈတူဝ်တရူၼ်းၼၼ်ႉ ၸွင်ႇမၼ်းမီးတႃႇသိၵ်ႈ RCSS ဝႆႉ၊ မၢၵ်ႇဢၼ်တီႈ RCSS ပွႆႇၵႂႃႇၼၼ်ႉ ၸွင်ႇမၼ်းၶဵၼ်တႅမ်ႈဝႆႉဝႃႈ RCSS ၼႆ။ ဢၼ်ၼႆႉ လူဝ်ႇလႆႈမီးသၢၵ်ႈသေႇလၵ်းထၢၼ်မၼ်းၶႃႈၼေႃႈ။ ပေႃးဢမ်ႇမီးသၢၵ်ႈသေႇလၵ်းထၢၼ်မၼ်းၼႆ လၢတ်ႈၵႃႈႁိုဝ်ၵေႃႈ ပိူၼ်ႈဢမ်ႇယုမ်ႇၶႃႈၼႃႇ။ ပေႃးဢမ်ႇမီးသၢၵ်ႈသေႇလၵ်းထၢၼ်မၼ်းၼႆ လၢတ်ႈၵႃႈႁိုဝ်ၵေႃႈ ၵူၼ်းမိူင်းဢမ်ႇယုမ်ႇၶႃႈၼေႃႈ။ ပေႃးၶႂ်ႈႁႂ်ႈၵူၼ်းမိူင်းယုမ်ႇၼႆ တွင်ႈႁႃမႃးဝႃႈ RCSS ၸႂ်ႉတရူၼ်းလုၼ်ႈၼႆႉ တႃႇသိၵ်ႈ RCSS ၵေႃႈ တိတ်းဝႆႉယူႇတီႈတရူၼ်းၼၼ်ႉယဝ်ႉ၊ တႃႇသိၵ်ႈ RCSS ၵေႃႈ တိတ်းဝႆႉယူႇတီႈမၢၵ်ႇဢၼ်ၼၼ်ႉၼႃႇ မၢၵ်ႇပီၵူၺ်ႈၼၼ်ႉယဝ်ႉၼႃႇ။ မၢၵ်ႇတူၵ်းမႃးပိုင်ႈၼႂ်းႁၢင်မၼ်းၼၼ်ႉ ၵိုတ်းယူႇၶႃႈၼႃႇ ဢၼ်ပဵၼ်လဵမ်ႈပဵၼ်လၢမ်ၼၼ်ႉၶႃႈၼႃႇ။ ၸွင်ႇမၼ်းမီးတႃႇသိၵ်ႈ RCSS ဝႆႉၶႃႈၼႃႇ။ ပေႃးမီးတႃႇသိၵ်ႈ RCSS ဝႆႉ တိတ်းဝႆႉယူႇတီႈႁၢင်ၼၼ်ႉ ပဵၼ် RCSS ၼႄႈၼွၼ်းၶႃႈၼႃႇ။ ပေႃးဝႃႈမၼ်းတိတ်းဝႆႉၼႆ ၸုမ်းလႂ်ၵေႃႈမီးၶႃႈလူး တရူၼ်းၼႃႇ ၸုမ်းလႂ်ၵေႃႈမီးမၢၵ်ႇ ပလွင်ၶဝ်ၵေႃႈမီးဢႃႇ တရူၼ်းၼႃႇ မိူၼ်ၸိူင်ႉ ၸုမ်း PDF ၶဝ် မိူၼ်ၸိူင်ႉ ထၼုၶဝ် DPLA ၶႃႈၼေႃႈ။ မိူဝ်ႈလဵဝ်ၼႆႉ DPLA ထၼုပေႃႇမႂ်ႇၼႆႉ မႃးသွၼ်ႈယူႇတႂ်ႈပိၵ်ႇၶွင် TNLA ၶႃႈ။ တၢင်းလွၵ်ႉၸွၵ်ႇဢၢင်ႇတေႃးၼႆႉ မီးသိုၵ်းထၼု မီးသိုၵ်းပလွင်ၶႃႈၼႃႇ။ ပလွင်ၼႆႉၵေႃႈ ၶဝ်ၽႄလူင်းမႃးၵၼ်ၼေႃႈၶႃႈ မိူဝ်ႈလဵဝ်ၼႆႉၶႃႈၼႃႇ။ ၶဝ်ၶယၢႆလူင်းမႃး ယဝ်ႉၵေႃႈ မႃးသွၼ်ပၼ်ၵၢၼ်သိုၵ်း DPLA သိုၵ်းထၼုၼႆႉၶႃႈၼႃႇ။ ယဝ်ႉၵေႃႈ သိုၵ်းပဢူဝ်းၵေႃႈမီးၶႃႈ တၢင်းလွၵ်ႉၸွၵ်ႇၼႆႉၶႃႈၼႃႇ။ RCSS ၼႆႉ မီးဢမ်ႇမီး ႁဝ်းၶႃႈတေဢမ်ႇႁူႉ ၵွပ်ႈပိူဝ်ႈဝႃႈ SSPP လိုပ်ႈလမ်းႁဝ်းၶႃႈလူး။ SSPP တၢင်းဝႃႉႁဝ်း လိုပ်ႈလမ်း RCSS ၼႆႉ တင်ႈတႄႇမိူင်းတႆးပွတ်းႁွင်ႇ ထုင်ႉမၢဝ်းပုၼ်ႉလူင်းမႃးၼႆႉ ၸွမ်းလွႆႁူၼ်းလွႆတွၼ်းၼႆႉ မီးဢဝ်ၶႃႈလူး။ လၢႆးၶႃႈမိူင်းၵိုင်ၸိူဝ်းၼႆႉ လွၵ်ႉၸွၵ်ႇဢၢင်ႇတေႃးၸိူဝ်းၼႆႉ ၶဝ်ပေႃးထွႆမူတ်းယဝ်ႉၼႃႇ။ ၵမ်းၼႆႉ သမ်ႉမႃးၼႄသႂ်ႇဝႃႈ RCSS ဢဝ်မၢၵ်ႇပွႆႇသႂ်ႇၶဝ်ဝႃႈၼႆ။ ပေႃးၶဝ်ၵၢဝ်ႇၼႄၸိူင်ႉၼၼ်ၼႆ လူဝ်ႇႁႃလၵ်းထၢၼ်မၼ်းမႃးၶႃႈၼႃႇ။ ၶႃႈၶဝ်ၵႂႃႇတူၺ်းၼႂ်း SSPP Info ၼႆႉၵေႃႈ လၵ်းထၢၼ်ဢၼ်ၼႅၼ်ႈၼႃၼႆႉ ဢမ်ႇမီးၶႃႈ။ မီးဝႃႈ မၢၵ်ႇၼႆႉၵႂႃႇတူၵ်းသႂ်ႇ သုမ်ႉသင်ႇၵသီႁေ လင်ၶႃးမၼ်းပွင်ႇၵႃႈၼၼ်ႉၵူၺ်း၊ ၵႂႃႇတူၵ်းသႂ်ႇဢီႈသင်ဢီႈသင် ဢမ်ႇႁူႉၶႃႈၼႃႇ။ မီးၵႃႈၼၼ်ႉၼႃႇ။ တီႈၵူၼ်ႈမၢၵ်ႇၼၼ်ႉၵေႃႈ သမ်ႉတႅမ်ႈဝႆႉဝႃႈ RCSS ၼႆ သမ်ႉတႅမ်ႈတႃႇသိၵ်ႈ RCSS ဝႆႉၶႃႈၼၼ်ႉၼႃႇ။ ၸိူင်ႉၼႆၼႆႉ ဢဝ်မႃးၵၢဝ်ႇၼႄႁႃၵၼ်လႆႈမူတ်းၶႃႈၼႃႇ။ ၵူၺ်းၵႃႈဝႃႈ မၼ်းမီးသၢၵ်ႈသေႇလၵ်းထၢၼ်မၼ်းၼႆ ၵူၼ်းမိူင်းမၼ်းယုမ်ႇၶႃႈၼေႃႈ။ ၵူၼ်းမိူင်းမိူဝ်ႈလဵဝ်ၼႆႉ မၼ်းၵေႃႈဢမ်ႇၸႂ်ႈငိူဝ်ႈ ဢမ်ႇငိူဝ်ႈမိူၼ်မိူဝ်ႈၵူႈပွၵ်ႈၶႃႈၼႃႇ။ ဢမ်ႇငိူဝ်ႈမိူၼ်မိူဝ်ႈၵူႈပွၵ်ႈ။ ၵူႈပွၵ်ႈတႄႉ ပိူၼ်ႈတေယုမ်ႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပိူၼ်ႈၵေႃႈလၵ်းလႅမ်ၶႃႈ ၵူၼ်းမိူင်းၼႆႉၶႃႈၼႃႇ။ ၵမ်းၼႆႉသမ်ႉ ၶဝ်ႈဝၢၼ်ႈၼိုင်ႈ ဢွၵ်ႇဝၢၼ်ႈၼိုင်ႈ ႁႂ်ႈၵႂႃႇထၢမ်ႁႃၶိူဝ်း RCSS ဝႃႈ RCSS မီးတၢင်းလႂ် ယူႇတီႈလႂ် ၽႂ်ပဵၼ်ၺၢတ်ႈပီႈၼွင်ႉ RCSS ၼႆ ပေႃးတၢၼ်ႇဝႃႈ ဢမ်ႇၸႂ်ႈတႆးၼင်ႇၵၼ်ဢေႃႈၶႃႈၼႃႇ။ ၶဝ်ႁဵတ်းႁင်း RCSS ၼႆၶႃႈၼႃႇ။ မၼ်းၵေႃႈတွင်ႈလီပွႆႇၼႃႇ။ RCSS ပွႆႇၵေႃႈ RCSS ၽိတ်းၶႃႈလူး၊ ပေႃးဝႃႈၶဝ်ပူၼ်ႉပႅၼ်ၼႃႈတီႈမႃး ၶဝ်ဝႃႈၼႃႈတီႈၶွင် RCSS ၼႆႉ ယူႇပွတ်းၸၢၼ်းၼႆၶႃႈလူး၊ ၼႂ်းမိူင်းတႆးပွတ်းၸၢၼ်းၶႃႈၼႃႇ။ ယဝ်ႉၵေႃႈ မိူင်းတႆးပွတ်းႁွင်ႇၼႆႉ ဝႃႈပဵၼ်ၼႃႈတီႈၶဝ်ၼႆ ႁဵတ်းသင်လႄႈ ၶဝ်ဢမ်ႇမိူဝ်းၵုမ်းၵမ်ၼႃႈတီႈပွတ်းႁွင်ႇပုၼ်ႉလႃႇ၊ ဢမ်ႇမိူဝ်းတိုၵ်းပလွင် မိူဝ်းတိုၵ်းၶၢင်တီႈပုၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆၶႃႈၵႂႃႇ။ ၵမ်းၼႆႉ ႁဵတ်းသင်လႄႈ ၶဝ်မႃးသႂ်ႇလၢႆးပၢႆႉသီ RCSS ၼႆ ပေႃးမႃးထတ်းသၢင်တူၺ်းထႅင်ႈၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ ၸဝ်ႈႁူဝ်ပဝ်ႈလူင် ၸွမ်သိုၵ်းလူင် ယွတ်ႈသိုၵ်းႁဝ်းၶႃႈလႄႈတင်း ၸဝ်ႈၵႅမ်ႁၢၼ်ၶႃႈၼေႃႈ၊ ၵႅမ်ႁူဝ်ပဝ်ႈ ၸဝ်ႈၶိူဝ်းငိုၼ်းၶႃႈၼႃႇ လႆႈမိူဝ်းလူင်းပိုၼ်ႉတီႈၶႃႈၼေႃႈ တၢင်းၵူႈတီႈၵူႈတၢင်း ၼႂ်းၼႃႈတီႈမိူင်းတႆးပွတ်းၸၢၼ်းၶႃႈၼေႃႈ တီႈၶဝ်ၸဝ်ႈၵုမ်းၵမ်ယူႇၼၼ်ႉ မိူၼ်ၸိူင်ႉၼင်ႇ တၢင်းမွၵ်ႇမႆႇ လၢင်းၶိူဝ်း မိူင်းၼၢႆး ၵႃလိ ၵုၼ်ႁိင်း မိူင်းပၼ်ႇ ၸိူဝ်းၼႆႉၶႃႈၼေႃႈ ၶဝ်ၸဝ်ႈမိူဝ်းလူင်းပိုၼ်ႉတီႈ ယဝ်ႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ႁပ်ႉတွၼ်ႈၶဝ်ၸဝ်ႈၼႃႇ ပိူၼ်ႈၵေႃႈႁပ်ႉႁူမ်ၸူမ်းတွၼ်ႈ ၶဝ်ၸဝ်ႈၵေႃႈမိူဝ်းသၢင်ႈပၼ်ဝတ်ႉပၼ်ဝႃး ပဵၼ် 500 သႅၼ်ဝႃႈ 600 သႅၼ်ဝႃႈၼႆ ၸိူဝ်းၼႆႉၶႃႈၼေႃႈ။ ဝႃႈၸိူင်ႉဝတ်ႉဝႃးတၢင်း ပီႈၼွင်ႉပဢူဝ်းၶဝ်ယူႇ ၸိူဝ်းၼႆႉၶႃႈၼေႃႈ။ မၼ်းၸဝ်ႈၼႆႉ ၸမ်ၶႂ်ႈၶျႃႉဝႃႈပဵၼ် ဢမ်ႇၸႂ်ႈၸိူဝ်ႉၶိူဝ်းတႆးလူင် ၵေႃႈဢမ်ႇၸွႆႈထႅမ်ၼႆ မၼ်းၸဝ်ႈၸမ်ဝႃႈ ပဵၼ်ဝၢၼ်ႈပဢူဝ်းၶႃႈၼႃႇ ပၢင်ပီႇ ပၢင်တဝီႇ ၸိူဝ်းၼႆႉ မၼ်းၸဝ်ႈတင်းမိူဝ်းႁဵတ်းၵျွင်းလူႇပၼ် ပဵၼ် 500-600 သႅၼ်ၶႃႈၼႃႇ။ ၼႆႉပဵၼ်ၸၢဝ်းပဢူဝ်းၶႃႈ။ ၵွပ်ႈပိူဝ်ႈဝႃႈ မၼ်းၸဝ်ႈၼႆႉ ဢမ်ႇၶႂ်ႈၶျႃႉဝႃႈပဵၼ်ၸၢဝ်းၶိူဝ်း တၢင်ႇၸုမ်း ၸုမ်းၼၼ်ႉၸုမ်းၼႆႉၼႃႇ မၼ်းၵေႃႈဝႆႉဝၼ်း ႁဝ်းဝႃႈပဵၼ်ၸၢဝ်းၶိူဝ်းၼႂ်းမိူင်းတႆးႁဝ်းၼင်ႇၵၼ် ၼႆၼၼ်ႉၶႃႈၼႃႇ။ ၵမ်းၼႆႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ မၼ်းလူင်းပိုၼ်ႉတီႈႁေၼႆၵေႃႈ ႁူပ်ႉထူပ်းပေႃႈမႄႈပီႈၼွင်ႉၵူၼ်းမိူင်းႁေၼႆၵေႃႈ SSPP ၼႆႉသမ်ႉ ပေႃးၶႂ်ႈႁၢၼ်ႉၸႂ်ၶႃႈၵႂႃႇ ၶႂ်ႈယႃႉၸိုဝ်ႈသဵင်မၼ်းၸဝ်ႈ။ SSPP သမ်ႉၵၢဝ်ႇၼႄဝႃႈ RCSS ၼႆႉ ဢဝ်တူၼ်းမႃးပွႆႇမၢၵ်ႇသႂ်ႇႁဝ်း 54 လုၵ်ႈ ၵႃႈၼၼ်ႉၵႃႈၼႆႉၼႆ။ ဢၼ်ပိူၼ်ႈမႃးပွႆႇမၢၵ်ႇသႂ်ႇၶဝ် သမ်ႉဢဝ်သၢၵ်ႈသေႇလၵ်းထၢၼ်မၼ်းၼႄမႃးလႆႈၶႃႈၼႃႇ။ ဢၼ်တီႈပလွင်ၵႂႃႇတိုၵ်းၶဝ် ၵႂႃႇႁဵတ်းႁဝ်းၸိူဝ်းၼၼ်ႉ သမ်ႉႁတ်းႁဵတ်းသင်ပလွင်ဢၼ်ၼႆႉၼႃႇ။ ၵမ်းဝႃႈႁွင်ႉပလွင်မႃးတိုၵ်းတႆးဝႃႈ ၵမ်းႁွင်ႉဝႃႉမႃးတိုၵ်းတႆးဝႃႈၼႆ တၢင်းႁဵတ်းၶဝ်ၼၼ်ႉၼႃႇ။ မိူင်းတႆးပွတ်းႁွင်ႇ လႆႈႁၢမ်းလႆႈပၢႆႈလႆႈၽၢၼ်ယွၼ်ႉၶဝ် တေႃႇဝၼ်းမိူဝ်ႈၼႆႉၵေႃႈ ယွၼ်ႉ SSPP ၶူဝ်းၶဵဝ်ဝၢၼ်ႈႁႆး ၵႂႃႇပၢင်းပိူၼ်ႈမႃးပေႉၵိၼ်ၵူၼ်းမိူင်းႁဝ်း တိုၵ်းတႆးႁဝ်း တႆးႁဝ်းလႆႈပၢႆႈၶဝ်ႈမႃးၼမ်တႄႉၼမ်ဝႃႈၶႃႈၼေႃႈ။ မိူဝ်ႈလဵဝ်ၼႆႉ ပၢႆႈမႃးယူႇတၢင်းၵွင်းမူးမိူင်းဝႃႈ လွႆတႆးလႅင်းဝႃႈၼႆ ၼမ်ၼႃႇၶႃႈၼႃႇ ပီႈၼွင်ႉတၢင်းမိူင်းတႆးပွတ်းႁွင်ႇ။ မိူၼ်ၸိူင်ႉၼင်ႇ တၢင်းဝၢၼ်ႈတေႃႉသၢင်ႇ မိူင်းၵုင်း ၵလွင်းဝွင်း လွႆပၢၼ်းတၢင်ႇ ၸိူဝ်းၼႆႉ ပၢင်မၢၵ်ႇမိုဝ်းၸိူဝ်းၼႆႉ ၸမ်မိူဝ်းႁိူၼ်းလႄႈၶႃႈၼႃႇ ႁိူၼ်းယႂ်ႇႁိူၼ်းလူင်ၼမ်ပုၼ်ႉၶႃႈၼႃႇ။ တၢင်းၵျွၵ်ႉမႄးၵူႈပွၵ်ႈၼႆႉ မၼ်းမီးပၢင်တိုၵ်းသင် မၼ်းၵတ်းယဵၼ်ၼႃႇၶႃႈၼေႃႈ။ ၽိူဝ်ႇဝႃႈ ပလွင်ၶဝ်တင်ႈတပ်ႉသိုၵ်းၶိုၼ်ႈမႃးယဝ်ႉၼႆ ၵမ်းၼႆႉ ဝၢႆးမႃးၼႆႉ RCSS ႁဝ်းၶႃႈၵေႃႈ ၶိုၼ်ႈမိူဝ်းၵႂႃႇမိူင်းတႆးပွတ်းႁွင်ႇ ၵွပ်ႈပိူဝ်ႈဝႃႈ မိူဝ်းၵႅတ်ႇၶႄၵၢင်ပီႈၼွင်ႉမိူင်းတႆးပွတ်းႁွင်ႇၼႆလႄႈ ပလွင်ၶဝ်ၵေႃႈ ဢမ်ႇပေႃးၶႂ်ႈဢၼ်လီ ယိုဝ်း RCSS ဢမ်ႇထုၵ်ႇလီလႆႈပူၼ်ႉပႅၼ်ၶိုၼ်ႈမႃးၼႃႈတီႈႁဝ်းၼႆ ပလွင်ၼႆႉ ယိုဝ်း RCSS ပေႉလႆႈ ၵႂႃႇႁွင်ႉ SSPP မႃးယိုဝ်းၸွႆႈ။ မိူင်းတႆးပွတ်းႁွင်ႇၼႆႉ မၼ်းပဵၼ်ၼႃႈတီႈႁဝ်း ႁဝ်းလူဝ်ႇလႆႈလိုပ်ႈမၼ်း မိူဝ်းၵႂႃႇမိူင်းတႆးပွတ်းၸၢၼ်းၼႆ။ ၶႃသွင်ၸုမ်းၼႆႉ မၢင်ႇ RCSS ၸုမ်းလဵဝ်ၵေႃႈ ဢမ်ႇပႆႇပေႉၶႃႈ။ ၵမ်းလိုၼ်းသုတ်းမႃးၵေႃႈ ႁွင်ႉဝႃႉပၢင်သၢင်းမႃးၼုင်ႈၶူဝ်း SSPP ယဝ်ႉ ၸွႆႈၵၼ်မၢင်ႇၼၼ်ႉၶႃႈၼႃႇ။ မၢၼ်ႈၵေႃႈ သမ်ႉဢဝ်ၵႃးမႃးတၢင်ႇပၼ်ၵူၼ်းၶဝ်ဝႃႈ တၢင်ႇပၼ်မၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်း ၵူႈၸိူဝ်ႉၵူႈမဵဝ်းႁေၼႆၵေႃႈ ၸွင်ႇၵႆႉတိုၵ်း RCSS ပေႉၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ RCSS ၼႆႉ မၼ်းထွႆလူင်းမႃးမူတ်းယဝ်ႉၶႃႈလူး။ ၸွမ်းလွၵ်ႉၸွၵ်ႇဢၢင်ႇတေႃးၸိူဝ်းၼႆႉၵေႃႈ မၼ်းထႃႈတေဢမ်ႇမီးယဝ်ႉ။ ၵွပ်ႈပိူဝ်ႈဝႃႈ မိူဝ်ႈပူၼ်ႉမႃးသွင်သၢမ်ဝၼ်းၼႆႉၶႃႈၼေႃႈ တီႈမိူင်းမိတ်ႈၼႆႉၶႃႈၼႃႇ သိုၵ်းပလွင်ၶဝ်မႃးႁႃ SSPP တေမႃးဢုပ်ႇၵုမ်ၵၼ်ၼႆ SSPP သမ်ႉ ၸႃႇလမ်ၼႆၶႃႈၼေႃႈ ဢဝ်ၵွင်ႈယိုဝ်းတႃႉသိုၵ်းပလွင်ၼႆ သိုၵ်းပလွင်ဝႃႈ ပေႃးဝႃႈ ၼႂ်းၶၢဝ်းတၢင်းသွင်သၢမ်ဝၼ်းတၢင်းၼႃႈၼႆႉ ပေႃးမၼ်းပဵၼ်သင်ၵႂႃႇတႄႉ SSPP တေလႆႈႁပ်ႉပုၼ်ႈၽွၼ်းၼႆၶႃႈဝႃႈၼႃႇ။ တေမႃးဢုပ်ႇၵၼ် ၸႂ်ႉ SSPP ထွၼ်တပ်ႉသိုၵ်းၶိုၼ်း SSPP ၵေႃႈသမ်ႉၶႂ်ႈထွၼ်ၼႆၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ တၢင်းလွၵ်ႉၸွၵ်ႇဢၢင်ႇတေႃးၼႆႉ မၼ်းဢၢတ်ႈၸႃႇပဵၼ်ၽီမိုဝ်းပလွင်ၶႃႈၼေႃႈ၊ ၽီမိုဝ်းပလွင်မႃးပွႆႇသႂ်ႇ ၵူၺ်းၵႃႈ ၶဝ်သမ်ႉၵႂႃႇၼႄးပလွင်ၶႃႈၼႆႉ ၶဝ်သမ်ႉမႃးၼႄးၶူဝ်းလၢႆးၼႆၶႃႈဝႃႈၼႃႇ။ တၢင်းႁဵတ်းၶွင် SSPP ၶႃႈၼေႃႈ။ ပေႃးဝႃႈပလွင်ၶဝ် ထၼုၶဝ်မႃးပွႆႇသႂ်ႇ သမ်ႉဝႃႈ ထၼု ဝႃႈပလွင်ၶႃႈ သမ်ႉမႃးၼႄးသႂ်ႇၶူဝ်းလၢႆး ၶႂ်ႈႁႂ်ႈၵူၼ်းမိူင်းၼႆႉ ႁၼ်ၽိတ်းၼိူဝ်ၶူဝ်းလၢႆးၼၼ်ႉၶႃႈၼႃႇ။ ဢၼ်ၼႆႉ လွၵ်းလၢႆးၽႅၼ်ၵၢၼ်ပၢႆးဝူၼ်ႉၶွင် SSPP။ ၵွပ်ႈပိူဝ်ႈဝႃႈ SSPP ၼႆႉ ၽၢႆႇလင်မႃးၼႆႉ ဝႃႉ UWSA ၸၼ်ၸိူၵ်ႈမၼ်းဝႆႉၶႃႈၼႃႇ။ ပေႃးတေတိုၵ်းၵၼ်တင်းပလွင်ၼႆတႄႉ ပိူၼ်ႈၵေႃႈႁၢမ်ႈဝႆႉ တေဢမ်ႇပၼ်တိုၵ်း။ ပေႃးတိုၵ်းပၼ်တင်းၶူဝ်းလၢႆးၼႆတႄႉ တိုၵ်းဢႃႉ ႁၢမ်ႈၵွႆၵွႆဢႃႉၼႆ ၽႂ်ၵွႆၵေႃႈ လီၸႂ်မၼ်းၼႆၼႃႇ ဝႃႉတႄႉ။ ၶူဝ်းၶဵဝ်ၵွႆၵေႃႈ ၵွပ်ႈဝႃႈ ၶူဝ်းၶဵဝ်ၵေႃႈ မၼ်းပဵၼ်တႆးၵေႃႈၶႃႈၼႃႇ ၵႂႃႇငၢပ်ႈဢဝ်လုၵ်ႈပေႃႈမႄႈၵူၼ်းမိူင်းတႆးမႃးသိုၵ်း ၶူဝ်းလၢႆးတၢႆၵေႃႈပဵၼ်တႆးၼႆ ၽႂ်တၢႆၵေႃႈမၼ်းၸူမ်းဢႃႉ ဝႃႉတႄႉၶႃႈၼႃႇ။ ၵမ်းၼႆႉ ပေႃးဝႃႈ ပလွင်လႄႈတင်း SSPP တေမၢင်ႇၵၼ်ဢဝ်ၼႆတႄႉၵေႃႈ မႃးႁႄႉဢႃႉ ယႃႇပေႁဵတ်းၵၼ် ႁဝ်းၼႆႉပဵၼ်ၼႂ်းၸဵတ်းၸုမ်းပွတ်းႁွင်ႇၼင်ႇၵၼ်ဢေႃႈၼႆ။ ၵမ်းလိုၼ်းသုတ်းမႃး ဝႃႉၵေႃႈပၼ်ႁႅင်းပလွင်ႁေၼႆၵေႃႈ ပလွင်ၵေႃႈမီးႁႅင်းယႂ်ႇၶိုၼ်ႈမႃး ယႂ်ႇၶိုၼ်ႈမႃးထႅင်ႈဢိတ်းၵေႃႈ SSPP ၼႆႉၵေႃႈ ဢမ်ႇၸၢင်ႈဢဝ် မိူင်းတႆးပွတ်းႁွင်ႇၼႆႉၶႃႈၼႃႇ။ ႁႅင်းလႄႈ မၼ်းႁတ်းၶီႇလူတ်ႉၶီႇၵႃး ၶိုၼ်ႈမိူဝ်းၵႂႃႇသဵၼ်ႈတၢင်းမူႇၸေႊ ၼမ်ႉၶမ်းလႄႈ ပလွင်ၶဝ်ပႂ်ႉႁႄႉႁၢမ်ႈမၼ်းပႅတ်ႈဢႃႉၼႆ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ပလွင်လႄႈတင်းၶၢင်ၼႆႉ ၽိတ်းႁူဝ်ၵၼ်။ ပေႃးဝႃႈၽိတ်းႁူဝ်ၵၼ်ယဝ်ႉၼႆၵေႃႈ SSPP ၼႆႉၵေႃႈ ဢဝ်တိုဝ်ႉတၢင်းတူဝ်ၼႆႉလႄႈ ၶိုၼ်ႈမိူဝ်းၵႂႃႇ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈၸႂ်ယႂ်ႇႁႅင်းတီႈၶၢင်ၽွင်ႈၼၼ်ႉၶႃႈၼႃႇ။ ပေႃးဝႃႈၶဝ်ယိုဝ်းၵၼ်မႃးၼႆ ၶဝ်တေဝူၼ်ႉဝႃႈ ၶၢင်ၼႆႉတေမႃးယိုဝ်းၸွႆႈႁဝ်း ႁဵတ်းၼႆၼၼ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆ မၼ်းမႃးၵၢဝ်ႇၼႄ ၽၢႆႇတၢင်း RCSS ၽၢႆႇလဵဝ်ၶႃႈၼေႃႈ။ ပေႃးၼႂ်းၸဵတ်းၸုမ်းပွတ်းႁွင်ႇတႄႉ ပိူၼ်ႈၶႂ်ႈႁဵတ်းသင်ႁဵတ်း မၼ်းတိုၼ်းဝႃႈ မၼ်းတိုၼ်းၸီႉၶႃႈၼေႃႈ။ ဢၼ်ၼႆႉ လွၵ်းလၢႆး SSPP ၵွပ်ႈပိူဝ်ႈဝႃႈ ၸဝ်ႈပဝ်ႈ ၸဝ်ႈယွတ်ႈသိုၵ်းႁဝ်းၶႃႈၵေႃႈ လူင်းပိုၼ်ႉတီႈ ၵူႈတီႈၵူႈတၢင်း ႁပ်ႉတွၼ်ႈၵူၼ်းမိူင်း ၵူၼ်းမိူင်းႁပ်ႉတွၼ်ႈမၼ်းၸဝ်ႈၶႃႈၼေႃႈ။ မၼ်းၸဝ်ႈၵေႃႈ လူင်းပိုၼ်ႉတီႈ ၵၢၼ်ၵျွင်းဝတ်ႉဝႃး ၽႃသိူဝ်ႇ ၵႃႈလႆႈလူႉ ၵႃႈလႆႈၵွႆ မၼ်းၸဝ်ႈၵေႃႈ မႄးပၼ် ၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်းၼၼ်ႉၶႃႈၼႃႇ။ ဝၢၼ်ႈလႂ်ပႆႇမီးလမ်းၽူင်းၼႆ မၼ်းၸဝ်ႈသိုဝ်ႉလူႇၶႃႈၼေႃႈ။ လမ်းၽူင်းၶႅမ်ႉၶႅမ်ႉၼၼ်ႉၶႃႈၼႃႇ သဵင်လင်လင်ၼၼ်ႉ ပေႃးႁဵတ်းပွႆးႁဵတ်းလၢမ်း မၼ်းလူဝ်ႇၸႂ်ႉလမ်းၽူင်းၶႃႈၼေႃႈ။ ပေႃးမီးပွႆးမီးလၢမ်းမႃး လူဝ်ႇသေႃႇ လူဝ်ႇပၵၢတ်ႇ ၸိူဝ်းၼႆႉ လႆႈၸႂ်ႉလမ်းၽူင်း။ သင်ႇၶႃႇၶဝ်ၸဝ်ႈ ႁေႃးတြႃးၼႆႉၵေႃႈ လႆႈၸႂ်ႉလမ်းၽူင်းၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ၶၢဝ်ႇၼႆႉ ပေႃးၶႃႈထွမ်ႇၽၢႆႇလဵဝ် ဢမ်ႇလႆႈၶႃႈၼေႃႈ၊ မၼ်းတွင်ႈထွမ်ႇသွင်ၽၢႆႇ။ ၶၢဝ်ႇဢၼ်ၼႆႉ ၸၢႆးၸွမ်ထတ်းသၢင်ၼႆႉ မႅၼ်ႈၶႃႈ၊ ၸၢႆးၸွမ်ၶႃႈၼႃႇ၊ ၸၢႆးၸွမ်ထတ်းသၢင်။ ပေႃးဝႃႈ ၸၢႆးၸွမ်ၼႆႉ မၼ်းပဵၼ်ၶၢဝ်ႇလွင်ႈၽဵင်ႇပဵင်းၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈလႆႈႁၼ်တင်း တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးၶဝ် ၵၢဝ်ႇၼႄ ၽၢႆႇ RCSS ၽၢႆႇလဵဝ်ၶႃႈၼေႃႈ၊ ဢဝ်တရူၼ်းၵႂႃႇပွႆႇမၢၵ်ႇသႂ်ႇၶဝ်ၼႆ ပေႃးမႃးထွမ်ႇၼႂ်းၸၢႆးၸွမ်လၢတ်ႈၼၼ်ႉ မၼ်းဢမ်ႇပဵၼ်ထႅင်ႈမဵဝ်းၼိုင်ႈၶႃႈၼေႃႈ။ မၼ်းမိူၼ်ၸိူင်ႉၼင်ႇ တၢင်းပႃႇတီႇမႂ်ႇသုင်ၸိုင်ႈတႆးၶဝ် ၵၢဝ်ႇၼႄ ၵွပ်ႈပိူဝ်ႈဝႃႈ ၶဝ်ၶႂ်ႈႁႂ်ႈပိူၼ်ႈႁၼ်ၽိတ်းၼိူဝ်ၶူဝ်းလၢႆးၶႃႈၼႃႇ။ ၶႂ်ႈႁႂ်ႈပိူၼ်ႈႁၼ်ၽိတ်းၼိူဝ်ၶူဝ်းလၢႆး။ မၼ်းပဵၼ်ၸိူင်ႉၼႆၶႃႈ။ ၵူၺ်းၵႃႈ ပေႃးဝႃႈ SSPP လႄႈတင်းၶူဝ်းလၢႆး မၢင်ၵၼ်ၼႆ လႆႈဝႃႉၸွႆႈတဵမ်တီႈၶႃႈၼေႃႈ။ ပေႃးဝႃႈ SSPP တင်းပလွင်လႄႈ မၢင်ၵၼ်ၼႆ လႆႈဝႃႉၼႆၵေႃႈ မၼ်းတေမႃးႁၢမ်ႈၵမ်းလဵဝ်ၶႃႈ။ ၵွပ်ႈပိူဝ်ႈဝႃႈ ပိူၼ်ႈၶႂ်ႈႁႂ်ႈၸိူဝ်ႉၶိူဝ်းတႆးႁဝ်းမူၺ်ႉ ၶႂ်ႈႁႂ်ႈၸိူဝ်ႉၶိူဝ်းတႆးႁဝ်းၵႂၢႆး။ ၵူၺ်းၵႃႈ SSPP ၼႆႉ သမ်ႉယွမ်းပွင်ႇၸႂ်ၶႃႈၼေႃႈ။ တႃႇတေၶဝ်ႈႁူမ်ႈႁွမ်းၵၼ်တင်းၶူဝ်းလၢႆးၵေႃႈ သမ်ႉဢမ်ႇမီး။ မိူၼ်ၼင်ႇၸဝ်ႈပၢင်ႇၾႃႉၶႃႈၼေႃႈ၊ မၼ်းၸဝ်ႈဢမ်ႇယူႇလီၼႆၶႃႈဝႃႈၼႃႇ၊ မၼ်းၸဝ်ႈမႃးယူတ်းယႃတူဝ်တီႈမိူင်းထႆးၼႆၶႃႈဝႃႈ။ ၽၢႆႇၽူႈယႂ်ႇၵူၼ်းလူင် တင်းၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ယွၼ်းၵႂႃႇႁူပ်ႉထူပ်းမၼ်းၸဝ်ႈ ၶႂ်ႈၵႂႃႇဢုပ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼႆႉ ၵၢၼ်တႃႇတေၽွမ်ႉႁူမ်ႈၵၼ်ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ၽၢႆႇၸဝ်ႈပၢင်ႇၾႃႉၶဝ်ၼႆႉ ဢမ်ႇပၼ်ႁူပ်ႉထူပ်းၶႃႈဝႃႈ၊ ဢမ်ႇပၼ်တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး ၵႂႃႇႁူပ်ႉထူပ်း၊ ၵူဝ်ဝႃႈ ဢမ်ႇလွတ်ႈၽေးတွၼ်ႈတႃႇၸဝ်ႈပၢင်ႇၾႃႉၼႆၶႃႈဝႃႈၼႃႇ။ ၼႂ်းႁူင်းယႃၼႆႉ ပိူၼ်ႈတေႁိုဝ်ၵႂႃႇႁဵတ်းၸဝ်ႈပၢင်ႇၾႃႉၶႃႈလႃႇၼႃႇ။ ၼႂ်းႁူင်းယႃၼႆႉ မီးတင်းမေႃယႃ မီးၵူႈၸိူဝ်ႉၵူႈမဵဝ်း။ ပေႃး RCSS ၶဝ်ၵႂႃႇႁႅမ်ၸဝ်ႈပၢင်ႇၾႃႉတၢႆၼႂ်းႁူင်းယႃၵေႃႈ ၸိုဝ်ႈသဵင် RCSS ၶဝ်ဢမ်ႇၼဝ်ႈႁိုဝ်ၶႃႈလႃႇၼႃႇ။ မၼ်းပဵၼ်ၸိူင်ႉၼႆ။ ၶၼၢတ်ႈလုင်းသြႃႇလိင်ႇၼႆႉ RCSS ၶဝ်ၵႂႃႇသင်ႇသွၼ်ၼႆႉ RCSS ၶဝ်ၵေႃႈ ပိူၼ်ႈတင်းၵၢဝ်ႇၼႄဝႃႈႁင်းၶဝ်ၶႃႈၼႃႇ ၸမ်ပႆႇဢဝ်တၢႆၵွၼ်ႇၶႃႈၼႆႉ။ ပေႃးဝႃႈ RCSS ၵႂႃႇဢဝ်ၸဝ်ႈပၢင်ႇၾႃႉတၢႆၼႆ RCSS ၼႆႉ ဢမ်ႇမီးတီႈဝႆႉၼႃႈၶႃႈ။ RCSS ၶဝ်ၵေႃႈ ပိူၼ်ႈတေဢမ်ႇႁဵတ်းၶႃႈၼေႃႈ။ ယဝ်ႉၵေႃႈ ႁူင်းယႃဝႃႈၼႆ မၼ်းဢမ်ႇၸႂ်ႈဝႃႈ ၼႂ်းထိူၼ်ႇၼႂ်းပႃႇၶႃႈလူး၊ ပဵၼ်ၼႂ်းၶူးၼႂ်းဝဵင်း ၵူၼ်းမီးပဵၼ်မိုၼ်ႇပဵၼ်သႅၼ်ၶႃႈၼေႃႈ။ ၼႆဝႃႈ ဢမ်ႇႁတ်းပၼ်တင်း ၽူႈယႂ်ႇၵူၼ်းလူင် RCSS ၵႂႃႇႁူပ်ႉထူပ်း ၸဝ်ႈပၢင်ႇၾႃႉၼႆၶႃႈဝႃႈၼႃႇ။ ၶႃႈတၢင်ႇတႄႉ ၶဝ်ၵူဝ်မၼ်းၽွမ်ႉႁူမ်ႈၵၼ်ၼႆၶႃႈယူႇၼေႃႈ။ ၸႂ်ဢၼ်တႃႇတေဝႃႈ ၶႂ်ႈၽွမ်ႉႁူမ်ႈၵၼ် ႁဝ်းသွင်တပ်ႉသိုၵ်းၼႆႉ ပဵၼ်တပ်ႉဢၼ်လဵဝ်ယဝ်ႉလႄႈ ၵႅတ်ႇၶႄၵၢင်ၸိုင်ႈတႆး ဢၼ်ဝႃႈၼၼ်ႉ မၼ်းထႃႈတေဢမ်ႇမီးၶႃႈယဝ်ႉၼေႃႈ။ ၼႆၵေႃႈ ၶႃႈလႆႈထွမ်ႇၼႂ်းလၢႆးၵၢၼ်ၸၢႆးၸွမ်ႁေလႄႈၵေႃႈ လႆႈႁူႉမႃးၶႃႈၼေႃႈ။ မိူဝ်ႈဝႃးၼႆႉ ၸၢႆးၸွမ်ႁဝ်းလၢႆႉသူတ်းၵႂႃႇၶႃႈၼေႃႈ၊ ၶႃႈၵေႃႈလႆႈၶဝ်ႈထွမ်ႇတူၺ်း ဝႃႈတၢင်းၽၢႆႇၸဝ်ႈပၢင်ႇၾႃႉၶဝ် ဢမ်ႇပၼ်တၢင်းၶွင်ႇသီႇဢဝ်ၶိုၼ်းၸိုင်ႈတႆး ႁူပ်ႉထူပ်း ဢၼ်ဝႃႈၼၼ်ႉၶႃႈၼႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။